ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး ၵဵဝ်ႇၵပ်းလွင်ႈၶွမ်း ဢိတ်းဢိတ်းဢွတ်းဢွတ်းၼႆႉၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဢၼ်ၼႆႉၼႆႉၶႃႈၼေႃႈ This PC ၼႆႉၶႃႈၼေႃႈ၊ ပေႃးပဵၼ်ဝိၼ်းတူဝ်း 10 ၼႆႉၶႃႈၼေႃႈ၊ ဢၼ်ၼႆႉၵေႃႈ ၶွင်ၶႃႈပဵၼ်ဝိၼ်းတူဝ်း 10 ၼႆႉၶႃႈၼေႃႈ။ ပေႃးႁဝ်းၶႃႈလူင်းဝိၼ်းတူဝ်း 10 ယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ မၢင်ပွၵ်ႈၼႆႉ This PC ဢၼ်ၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ My Computer ၼႆႉၶႃႈၼေႃႈ၊ တူဝ်ၼႆႉၶႃႈၼႃႇ မၼ်းတေဢမ်ႇမီးမႃးတီႈၼႃႈ တႅတ်ႉသ်ထွပ်ႉၶႃႈၼႃႇ ၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉၶႃႈၼေႃႈ၊ ၶႃႈႁဝ်း တေတဵၵ်း ၶႃႈဢဝ်ဢွၵ်ႇမႃးလႄႈ မၼ်းမီးဝႆႉၼႆႉၶႃႈၼေႃႈ။ ပေႃးၶႃႈႁဝ်းမွတ်ႇပႅတ်ႈယဝ်ႉ မၼ်းတေဢမ်ႇမီးၼႆႉၶႃႈၼေႃႈ။ ပေႃးၶႃႈလူင်းဝိၼ်းတူဝ်း 10 ၼႆႉၶႃႈၼေႃႈ၊ မၼ်းတေမၢင်ပွၵ်ႈ မၼ်းတေမႃးမီးသေ သွင်သၢမ်ဢႅပ်ႉၵူၺ်းၼႆႉၶႃႈၼေႃႈ၊ မၼ်းတေမီးဝႆႉၼိူဝ်ၼႃႈတႅတ်ႉသ်ထွပ်ႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈတေဢဝ်ဢွၵ်ႇမႃးၼႆႉ မၼ်းတေၸိူင်ႉဢဝ်ဢွၵ်ႇမႃးၶႃႈလႃႇၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈတေဢဝ် My Computer ဢမ်ႇၼၼ်ၵေႃႈ This PC ၼႆႉၶႃႈၼေႃႈ ဢွၵ်ႇမႃးၼႆႉ ႁဝ်းၶႃႈ ပေႃးပဵၼ်ဝိၼ်းတူဝ်း 10 ဝိၼ်းတူဝ်း 7 ၼႆႉၶႃႈၼေႃႈ၊ တီႈပူၼ်ႉမႃးၼႆႉၶႃႈၼေႃႈ၊ ပေႃးဝႃႈႁဝ်းၶႃႈမႃးတီႈၼႆႈၼႆႉၶႃႈၼေႃႈ၊ မီး This PC တီႈၼႆႈၼႆႉၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ မၼ်းတေမီးဝႃႈ My Computer ဢမ်ႇၼၼ်ၵေႃႈ ပေႃးပဵၼ်ဝိၼ်းတူဝ်း 10 ၼႆႉ တေပဵၼ် This PC ၼႆႉၶႃႈၼေႃႈ။ ပေႃးဝႃႈၶႃႈမႃးတဵၵ်းတီႈၼႆႈပုပ်ႉ ပေႃးပဵၼ်ဝိၼ်းတူဝ်း 7 ၼႆႉၼႆႉၶႃႈၼေႃႈ၊ ႁဝ်းၶႃႈတေမီးဝႃႈ Send to Desktop ၼႆႉ မၼ်းတေမီးတီႈၼႆႈၼႆႉၶႃႈၼေႃႈ။ ၵူၺ်းၵႃႈ ဝိၼ်းတူဝ်း 10 ၼႆႉၼႆႉၶႃႈၼေႃႈ၊ တီႈၼႆႈၼႆႉ မၼ်းတေဢမ်ႇမီးၼႆႉၶႃႈၼေႃႈ။ ဢေႃႈၶႃႈ ႁႃၸိူင်ႉႁိုဝ်ၵေႃႈဢမ်ႇမီးၼႆႉၶႃႈၼေႃႈ၊ တေသူင်ႇၵႂႃႇတီႈၼႃႈတႅတ်ႉသ်ထွပ်ႉၼၼ်ႉ ဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ႁဵတ်းၸိူင်ႉႁိုဝ်လႄႈ သူင်ႇၵႂႃႇၼႆႉ ၶႃႈၵေႃႈတေမႃးႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ၊ မၼ်းတေဢမ်ႇလႆႈၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႃႈတႅတ်ႉသ်ထွပ်ႉပီႈၼွင်ႉၶဝ်ၼၼ်ႉၼႆႉၶႃႈၼေႃႈ၊ တီႈၼႆႈၼႆႉၶႃႈၼေႃႈ ဢမ်ႇမီး တီႈဢႅပ်ႉလူဝ်ႇၵူဝ်ႇ တီႈဝႃႈ တႅတ်ႉသ်ထွပ်ႉ This PC ဢမ်ႇၼၼ်ၵေႃႈ My Computer ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ မႃးတူၺ်းၸွမ်းၵၼ်ၼႆႉၶႃႈၼေႃႈ၊ ဝိၼ်းတူဝ်း 10 ၼႆႉၶႃႈၼေႃႈ၊ ငၢႆႈငၢႆႈၼႆႉၶႃႈၼေႃႈ။ ၸိူဝ်းဢၼ်မေႃယဝ်ႉၼႆႉၵေႃႈ ၶၢမ်ႈၵႂႃႇၼႆႉၶႃႈၼေႃႈ။ ဢၼ်ၼႆႉပဵၼ်တွၼ်ႈတႃႇတီႈ ၸိူဝ်းဢၼ်ပႆႇႁူႉလႄႈ သူင်ႇလဵၼ်ႈၶွမ်းမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ၵမ်ႈၽွင်ႈၵေႃႈ တေဢၢပ်ႈဢမ်ႇပေႃးသူၼ်ၸႂ်လွင်ႈၶွမ်းၼႆႉၶႃႈၼေႃႈ၊ ၸႂ်ႉၾူၼ်းၵၼ်ၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢမ်ႇပဵၼ်သင်ၼႆႉၶႃႈၼေႃႈ၊ ၶႃႈၵေႃႈဢဝ်ၶိုၼ်ႈဝႆႉၼႆႉၶႃႈၼေႃႈ၊ တွၼ်ႈတႃႇၼွင်ႉၼွင်ႉ ၸိူဝ်းၶဝ်ႈမႃးတူၺ်းၼႂ်း ၶျႅၼ်ႇၼႄႇၶွင်ၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်း ပေႃးႁဝ်းၶႃႈမႃးတေဢဝ် This PC ဢမ်ႇၼၼ် My Computer ၼၼ်ႉၼႆႉၶႃႈၼေႃႈ၊ ၶဝ်ႈၵႂႃႇတီႈၼႃႈတႅတ်ႉသ်ထွပ်ႉၼႆႉ ႁဝ်းၶႃႈတေလႆႈမႃးတီႈ သႅတ်ႉတိင်ႇ ၼႆႉၶႃႈၼေႃႈ၊ မႃးတီႈ သႅတ်ႉတိင်ႇ တီႈၼႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃႉတႅမ်ႈတီႈၼႆႈၵေႃႈလႆႈၼႆႉၶႃႈၼေႃႈ။ ၶႃႈတေၶဝ်ႈၵႂႃႇတီႈ သႅတ်ႉတိင်ႇ တီႈၼႆႈၼႆႉၶႃႈၼေႃႈ၊ မႃးတီႈၼႆႈၼႆႉၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈၼႆႉ ႁဝ်းၶႃႈၵေႃႈၶဝ်ႈၵႂႃႇတီႈ Personalize ၼႆႉၶႃႈၼေႃႈ၊ Personalization ၼႆႉၶႃႈၼေႃႈ၊ တီႈၼႆႈၼႆႉၶႃႈၼေႃႈ၊ တဵၵ်းတီႈၼႆႈၼႆႉၶႃႈၼေႃႈ၊ Personalize ၼႆႉၶႃႈၼေႃႈ။ မၼ်းၵေႃႈတေၶဝ်ႈမႃးတီႈဝႃႈ မၼ်းတေမီး background မီး ဢၼ်ၼႆႉ ဢၼ်တၢင်းသုတ်းၼႆႉၶႃႈၼေႃႈ၊ ႁဝ်းၶႃႈတေလႆႈၶဝ်ႈၵႂႃႇတီႈဝႃႈ Theme ၼႆႉၼႆႉၶႃႈၼေႃႈ၊ THEMES Theme ၼႆႉၶႃႈၼေႃႈ၊ မႃးတီႈၼႆႈၼႆႉၶႃႈၼေႃႈ။ ပေႃးဝႃႈမႃးတီႈ Theme တီႈၼႆႈယဝ်ႉၼႆႉၶႃႈၼေႃႈ၊ ၵေႃႈ တေမီးဝႃႈ Desktop icon ၼႆႉၶႃႈၼေႃႈ၊ icon setting ၼႆႉၶႃႈၼေႃႈ၊ Desktop icon setting ၼႆႉၶႃႈၼေႃႈ။ ပေႃးမႃးတီႈၼႆႈၼႆႉ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၶႃႈ။ ယဝ်ႉၵေႃႈ တီႈၼႆႈၼႆႉ မႃးတဵၵ်းပၼ်တီႈ Recycle Bin ၼႆႉၶႃႈၼေႃႈ။ မိူဝ်ႈလဵဝ်မီး Recycle Bin ၼႆႉ ပဵၼ်ၶယႃႉၼႆႉၶႃႈၼေႃႈ၊ ထၢင်ၶယႃႉၼႆႉၶႃႈၼေႃႈ၊ ၵွင်ယိူဝ်ႇၼၼ်ႉၶႃႈၼေႃႈ။ ၵေႃႈတဵၵ်းဝႆႉ ဢၼ်ၼႆႉ မီးၵွင်ယိူဝ်ႇဢၼ်ၼႆႉၼႆႉၶႃႈၼေႃႈ၊ ၵႂႃႇမီးယူႇတီႈၼႃႈ desktop ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းၶႃႈၶႂ်ႈလႆႈ This PC ဢၼ်ၼႆႉၼႆႉၶႃႈၼေႃႈ၊ ၶိုၼ်ႈၵႂႃႇယူႇတီႈၼႃႈ desktop ၶွင်ႁဝ်းၶႃႈၼၼ်ႉၼႆႉၶႃႈၼေႃႈ၊ ႁဝ်းၶႃႈၵေႃႈတေလႆႈမႃးတဵၵ်းထုၵ်ႇတီႈ ၶွမ်ႇပိဝ်ႇတႃႇ ၼႂ်းတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ တဵၵ်းတီႈၶွမ်ႇပိဝ်ႇတႃႇၼႆႉ လၢႆလၢႆၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈလႆႈ user ဢမ်ႇၼၼ်ၵေႃႈ control panel user file ၸိူဝ်းၼႆႉ network ၸိူဝ်းၼႆႉၼႆႉၶႃႈၼေႃႈ၊ ၶဝ်ႈၵႂႃႇလႆႈ control panel ၼႆႉၶႃႈ ၶႂ်ႈဢဝ်ၵႂႃႇတီႈၼႃႈ desktop ၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉ ၶႃႈတေဢဝ် My Computer ၼႆႉ လၢႆလၢႆၼႆႉၶႃႈၼေႃႈ၊ This PC ၼႆႉၶႃႈၼေႃႈ၊ မၼ်းတေဢွၵ်ႇပဵၼ်ၶႅပ်းႁၢင်ႈၸိူဝ်းၼႆႉၼႆႉၶႃႈၼေႃႈ။ တဵၵ်းထုၵ်ႇပၼ်တီႈၼႆႈၼႆႉၶႃႈၼေႃႈ၊ ယဝ်ႉၵေႃႈ တဵၵ်းတီႈ apply တီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တဵၵ်း ဢူဝ်ႇၶေႇ ၼႆႉၶႃႈၼေႃႈ၊ ဢူဝ်ႇၶေႇ ၼႆႉၶႃႈၼေႃႈ။ ယဝ်ႉၵေႃႈ ၵႂႃႇတူၺ်းတီႈၼႃႈ desktop ၼႆႉၶႃႈၼေႃႈ၊ ၸွင်ႇမၼ်းပႃးမႃးၼႆႉၶႃႈၼေႃႈ၊ ၼႆႉၶႃႈၼေႃႈ။ မႃးၶိုၼ်းယဝ်ႉၼႆႉၶႃႈၼေႃႈ။ ၵေႃႈ လၢႆးပိုတ်ႇ This PC ဢမ်ႇၼၼ်ၵေႃႈ My Computer ၼႆႉၶႃႈၼေႃႈ၊ မႃးတီႈၼႃႈ desktop ႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ငၢႆႈငၢႆႈၵူၺ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ဢမ်ႇၶႂ်ႈမႃးတီႈၼႂ်း setting ယဝ်ႉၵေႃႈ မႃးတီႈၼႆႈၼႆႉၵေႃႈ window ယဝ်ႉၵေႃႈ setting တီႈၼၼ်ႈၼႆႉၵေႃႈ တဵၵ်းၶႂႃတီႈၼႃႈ desktop ၵေႃႈလႆႈၼႆႉၶႃႈၼေႃႈ။ တဵၵ်းၶႂႃၼႆႉၶႃႈၼေႃႈ။ ယဝ်ႉၵေႃႈ ၵႂႃႇတီႈဝႃႈ personalize ၼႆႉ တီႈတႂ်ႈသုတ်းၼႆႉၼႆႉၶႃႈၼေႃႈ။ တီႈၼႆႈၶႃႈ တဵၵ်းၶႂႃၼႆႉၶႃႈၼေႃႈ။ ယဝ်ႉၵေႃႈ တေမီး personalize ၼႆႉၶႃႈၼေႃႈ။ ဢေႃႈၶႃႈ တဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈ။ ၵေႃႈ ၶဝ်ႈမႃးတီႈၼႆႈမိူၼ်ၵၼ်ၼႆႉၶႃႈၼေႃႈ။ ပေႃးမႃးတီႈၼႆႈၼႆႉ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ theme ၼႆႉၶႃႈၼေႃႈ။ ယဝ်ႉၵေႃႈ မႃး desktop icon ၼႆႉမိူၼ်ၵဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းထုၵ်ႇပၼ်တီႈ my computer ၼႆႉၶႃႈၼေႃႈ။ တီႈၼႆႈ ယဝ်ႉၵေႃႈ တဵၵ်း apply ၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်း ဢူဝ်ႇၶေႇ ၼႆႉၶႃႈၼေႃႈ။ ဢေႃႈ ၵႃႈၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ယိၼ်းၸူမ်းတီႈၶဝ်ႈမႃးတူၺ်းၼႆႉၶႃႈၼေႃႈ ၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။